ၶႂ်ႈမႃးယွၼ်းတၢင်းၸွႆႈထႅမ်သႃႇၵႂႃႇဢိတ်းၼႃႇ။ ဢိူဝ်ႈ ဝႃႈႁိုဝ်လႃႇ ႁႂ်ႈၸွႆႈသင်လႃႇဢေႈ။ 2020 ၼႆႉ ၸွႆႈႁႃး 500,000 ဢိတ်းလူး။ 500,000။ ၶႂ်ႈယၢပ်ႇယဝ်ႉမႃး ၵဝ်လႆႈလၢတ်ႈဝႆႉ မိူဝ်ႈ 2015 ၼၼ်ႉ တေၸွႆႈသိူဝ်ၽိူၵ်ႇၼႆၵႃႈ။ ႁႃးပဵၼ်ဢူၺ်းၵေႃႉၵၼ်ၼုင်ႈ ယႃႇပေဝႃႈၼၼ်ၵႂႃႇ။ ၵဝ်လႆႈလၢတ်ႈဝႆႉဝႃႈၼၼ်လႄႈ။ မိူဝ်ႈ 2010 ၼၼ်ႉ ၵဝ်လိူၵ်ႈသိူဝ်ၽိူၵ်ႇၵႂႃႇပွၵ်ႈၼိုင်ႈ။ ၽိူဝ်ႇ 2015 ၼၼ်ႉ ၵဝ်သမ်ႉလိူၵ်ႈႁူဝ်သိူဝ်။ 2020 ၼႆႉ မၼ်းတေလိူၵ်ႈၽႂ်။ ၵဝ်လႆႈလၢတ်ႈဝႆႉတႄႉ ၵဝ်ပဵၼ်ၵူၼ်းမဵတ်ႉတႃႇၽဵင်ႇ ပဵၼ်တႆးႁဝ်းၼင်ႇၵၼ်ၵူၺ်းလႄႈ ၵဝ်တေလိူၵ်ႈၼိုင်ႈပွၵ်ႈၼိုင်ႈၸုမ်းၼႆၵႂႃႇ။ ဢေႃႈ ဢၼ်မႂ်းတႅမ်ႈဝႆႉတီႈၵႃႇတူၼ်းၼၼ်ႉႁႃႉ။ ဢိူဝ်ႈ ၸႂ်ႈယဝ်ႉၼႃႇ။ မိူဝ်ႈ 2015 ၼၼ်ႉ ၵဝ်လႆႈတႅမ်ႈၵႃႇတူၼ်းတၢင်ႇၼိူဝ်ၽဵတ်ႉဝႃႈၼၼ်ဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ၵဝ်တေမႃးၶိုၼ်ႈၵႂၢမ်းၶိုၼ်းၵေႃႈ ဢမ်ႇသင်ႇထုၵ်ႇ။ ၼိုင်ႈပွၵ်ႈၼိုင်ႈၸုမ်းၼႆ ၵဝ်လႆႈလၢတ်ႈဝႆႉၸိူင်ႉၼၼ်။ ၵွပ်ႈၼႆ ၵဝ်တႄႉ ၵဝ်ဢိုတ်းႁူလပ်းတႃၵေႃႈ လိူၵ်ႈၵႂႃႇၵူၺ်းၼႃႇၵဝ်။ ပေႃးပဵၼ်ပႃႇတီႇတႆးၵေႃႈ လႆႈယဝ်ႉၼႃႇ။ ပေႃႇရသီႇၶဝ် တေဝႃႈၸိူင်ႉႁိုဝ်ၸိူင်ႉႁႃၵေႃႈ တိူင်းမႄႈၶဝ်ၵူၺ်းဢေႃႈ။ ႁဵတ်းႁိုဝ်သမ်ႉဝႃႈၼၼ်ၼႃႇ။ ၵေႃႈႁၼ်ၶဝ်လၢတ်ႈဢဝ်လၢႆလၢႆၵူၺ်းလႄႈ။ ဢၼ်ၶဝ်လၢတ်ႈမႃးၸိူဝ်းၼၼ်ႉၵေႃႈ ၵဝ်တေဢမ်ႇပႆႇႁၼ်ၽႂ်ႁဵတ်းလႆႈၸွမ်းၼင်ႇဢၼ်ၶဝ်လၢတ်ႈ။ ၵဝ်တေႁဵတ်းပႃႇတီႇမႂ်ႇ။ ပႃႇတီႇမႂ်ႇထႅင်ႈဢေႃႈ။ ပႃႇတီႇမႂ်ႇၵေႃႈ 2020 ၼႆႉ တိုၼ်းၶိုၵ်ႉ။ မိူဝ်ႈ 2015 ၼၼ်ႉၵေႃႈ မႂ်းပေႃးႁဵတ်းပႃႇတီႇမႂ်ႇဢၼ်ၼေႃႈ ဢမ်ႇၸႂ်ႈႁႃႉ။ ပႃႇတီႇဢီႈသင်ၵေႃႈၼၼ်ႉ ၵဝ်ပေႃးလိုမ်းၸိုဝ်ႈဢဝ်ဝႃႈ။ ပႃႇတီႇၵွင် ပႃႇတီႇမွင်း ပႃႇတီႇလၢဝ် ဢီႈသင် ပေႃႇမႃးမႂ်ႇၵူႈပီၵူႈပီ။ သွင်ပႃႇတီႇၵူၺ်းၵေႃႈ ၵဝ်ပေႃးႁူဝ်ၶႂ်ႈၸွမ်းသူၼႃႇဢေႃႈၼႃႇ။ ဢၼ်ၼၼ်ႉ ၸွင်ႇၶဝ်ဢမ်ႇဢဝ်ႁဵတ်းလူဝ်ႇၵူဝ်ႇပီႇယႃႇပႅတ်ႈယဝ်ႉႁိုဝ်။ ပေႃးမႂ်းၽွမ်ႉတႄႉ ၵဝ်တေပၼ်ငိုၼ်းမႂ်း 100,000 ၵႂႃႇ။ ၸွင်ႇတေဢဝ် ဝႃႈႁိုဝ်လႃႇ။ ပေႃးၼၼ်တႄႉ လူဝ်ႇၵႂႃႇထၢမ်တူၺ်းၶဝ်ၸိူဝ်းၼၼ်ႉသေၵွၼ်ႇ ဝႃႈၽႂ်တေပၼ်လႆႈၼမ်လိူဝ်သေ 100,000။ ပေႃးသူပဵၼ်ဢေႃႈ ဢၼ်သူလႆႈၼၼ်ႉ တမ်းၵႃႈ 100,000 လႄႈမေႃႈ။ ပႃႇတီႇမႂ်ႇၵေႃႈ 2020 ၼႆႉ မႂ်းတေၸွႆႈဢမ်ႇၸွႆႈ။ ပေႃးဢမ်ႇၸွႆႈၵေႃႈ ႁၢမ်ႈလူဝ်ႇပဵၼ်ဢူၺ်းၵေႃႉၵၼ်ယဝ်ႉ။ ဢမ်ႇၸွႆႈၵေႃႈ ဢမ်ႇဝႃႈၵေႃႈ။ မိူဝ်ႈၼႆႉ ဢဝ်ဢၢႆႈလၢႆးသၢႆတႆး ထိမ်ႈတူၵ်းႁိူၼ်းၼႆႉ။ ၵိုတ်းၵမ်းလဵဝ်ၼႃႇ။ ပီ 2020 ၼႆႉ ၵဝ်တေပဵၼ်တႅၼ်းၽွင်းဢိူဝ်ႈ။ ငိုၼ်းၼႂ်းထူင်မႂ်း ၶႂ်ႈလႆႈၵႃႈႁိုဝ် ၵဝ်တေပၼ်ၵႂႃႇ။ ၵဝ်တေပၼ် 100,000 ၵွၼ်ႇဢိူဝ်ႈ မႂ်းဢမ်ႇဢဝ်ဢႃႈ။ ၵေႃႈမီးထူင်သႂ်ႇငၢႆႈဢိူဝ်ႈ။